ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်းၼႆႉၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈ မီးပႃးၶၢဝ်ႇလွင်ႈယႂ်ႇ ၶၢဝ်ႇငၢဝ်းလီၵေႃႈဝႃႈလႆႈၼႆႉၶႃႈၼႃႇ။ ႁဝ်းၶႃႈႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈဢေႃႈ။ ဢွၼ်တၢင်းပိူၼ်ႈတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းတွၼ်ႈၼႆႉဢွၼ်တၢင်းၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶႅပ်းႁၢင်ႈႁႅင်းၵၢၼ်ယၢၼ်မိူင်း ၵူၼ်းမိူင်းၶႅမ်ႇပူဝ်းတီးယႃးၶႃႈ ဢွၼ်ၵၼ်တေႃႉၶူဝ်းတေႃႉၶွင်သေၵေႃႈ ၵႂႃႇတီႈလႅၼ်လိၼ် တီႈၸႄႈတွၼ်ႈသူႇရိၼ်း ပိူဝ်ႈတႃႇတေပွၵ်ႈႁေႃပွၵ်ႈႁိူၼ်း ပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ဢိင်ၼိူဝ်ငဝ်းလၢႆးလွင်ႈၶဵင်ႈၶႅင် တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼႆႉသေၵေႃႈ လူင်ပွင်ၸိုင်ႈၶႅမ်ႇပူဝ်းတီးယႃး လႆႈဢွၵ်ႇမႃးပိုၼ်ၽၢဝ်ႇႁွင်ႉၶိုၼ်း ႁႅင်းၵၢၼ်ယၢၼ်မိူင်း ႁႂ်ႈလႆႈပွၵ်ႈၶိုၼ်းမိူင်းၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၼၼ်ႉ ၶဝ်ၵေႃႈလၢတ်ႈဝႃႈ တေႁၢင်ႈႁႅၼ်းပႂ်ႉႁပ်ႉတွၼ်ႈၼႆၼေႃႈ။ လႆႈႁူႉဝႃႈ ႁၢင်ႈႁႅၼ်းၵႃးၼႆႉ ဢၢၼ်ႇႁူဝ်ပၢၵ်ႇလမ်း မႃးပႂ်ႉတၢင်းပွတ်းတွၼ်ႈလႅၼ်လိၼ် ပိူဝ်ႈတႃႇတေတေႃႉတၢင်ႇႁႅင်းၵၢၼ်ပွၵ်ႈၶိုၼ်းမိူင်းၼႆၶႃႈၼေႃႈ။ ပွၵ်ႈၶိုၼ်းႁိူၼ်းဝႃႈ ဝၢၼ်ႈဝႃႈ သင်ဝႃႈၸိူင်ႉၼႆ ႁႂ်ႈပေႃးမီးလွင်ႈငၢႆႈလူမ်။ လိူဝ်သေၼၼ်ႉၵေႃႈ ယင်းမီးၽႅၼ်တီႈတေၸွႆႈထႅမ်ပၼ် ၼႂ်းတွၼ်ႈၶွင်တီႈယူႇသဝ်းၸူဝ်ႈၶၢဝ်း လွင်ႈငိုၼ်းတွင်းဝႃႈ ၸိူင်ႉၼႆ ပႃးၸဵမ်သုၼ်ႇလႆႈတီႈလိၼ် ၼႂ်းတွၼ်ႈၶွင်ၵၢၼ်ႁဵတ်းၵၢၼ်ၽုၵ်ႇသွမ်ႈဝႃႈ သင်ဝႃႈႁဵတ်းၼႆၼေႃႈ။ ဢေႃႈၶႃႈ လိူဝ်သေၼၼ်ႉၵေႃႈ ၵူၼ်းတီႈဢၼ်ဢမ်ႇမီးဝတ်းဝႆႉၶႃႈၼေႃႈ ၽၢတ်ႇယၢၼ်ႁိူၼ်းႁိုင်ၼႃႇယဝ်ႉသေ ပႆႇဢမ်ႇမီးဝတ်းဝႆႉဝႃႈၸိူင်ႉၼႆၼႆၵေႃႈ သင်ဝႃႈပွၵ်ႈမႃးၽွင်းယၢမ်းမိူဝ်ႈလဵဝ်ၼႆႉၼႆၸိုင် ယူႇတီႈလူင်ပွင်ၸိုင်ႈသေၵေႃႈ ႁၢင်ႈႁႅၼ်းပႂ်ႉႁပ်ႉတွၼ်ႈ ၵူႈၵေႃႉၵူႈၵူၼ်း တီႈဢၼ်ပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ မိူဝ်ႈဝႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ ယူႇတီႈၽူႈယႂ်ႇၵူၼ်းလူင် ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပေႃးဝႃႈမႃးတူၺ်းသဵၼ်ႈသၢႆမၢႆ ၵူၼ်းမိူင်းၶႅမ်ႇပူဝ်းတီးယႃး ဢၼ်ပွၵ်ႈမိူင်းဝႃႈသင်ဝႃႈၸိူင်ႉၼႆတႄႉၵေႃႈ ဢမ်ႇပႆႇႁၼ်ဝႃႈမၼ်းၼမ်ၵႃႈႁိုဝ်သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယဝ်ႉလႄႈ ၼင်ႇႁိုဝ်သမ်ႉပေႃးတေမီးႁႅင်းၵၢၼ်ၵုမ်ႇထူၼ်ႈ တွၼ်ႈတႃႇႁဵတ်းၵၢၼ်ႁဵတ်းငၢၼ်းၼၼ်ႉၼႆ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ ႁၢင်ႈႁႅၼ်းဝႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၵေႃႈလႆႈႁပ်ႉႁူႉၶေႃႈမုၼ်းဝႃႈ ႁႅင်းၵၢၼ်ၶႅမ်ႇပူဝ်းတီးယႃး ဢၼ်ႁဵတ်းၵၢၼ်ယူႇဝႆႉတီႈၼႂ်းမိူင်းၸိုင်ႈထႆးၼႆႉ တေမီးယူႇမွၵ်ႈၶိုၼ်ႈၸမ် 500,000 ၵေႃႉ၊ ဢၼ်ထုၵ်ႇၸွမ်းၼင်ႇပၵ်းပိူင်မၢႆမီႈၼႆႉ တေမီးယူႇ 400,000 ၵေႃႉ လႄႈ ဢၼ်ၶဝ်ႈမႃးႁဵတ်းၵၢၼ်ၸွမ်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ သူၼ်မၢၵ်ႇမႆႉမၢၵ်ႇတွၵ်ႇဝႃႈသင်ဝႃႈၸိူင်ႉၼႆ ၸွမ်းၶိင်ႇၶၢဝ်းၼႆႉ သမ်ႉတေမီးယူႇမွၵ်ႈ 20,000 ၵေႃႉ ၸိူင်ႉၼႆ ႁဵတ်းၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တီႈၼႂ်းမိူင်းၸိုင်ႈထႆးတႄႉၵေႃႈ ယိုၼ်ယၼ်ဝႃႈ ဢမ်ႇမီးပိူင် မိူၼ်ၸိူင်ႉၼင်ႇဝႃႈ ႁႂ်ႈႁႅင်းၵၢၼ်ဝႃႈသင်ဝႃႈၸိူင်ႉၼႆ ပွၵ်ႈမိူင်းၼၼ်ႉၼႃႇၼႃႇ။ ၵူၺ်းၵႃႈ သင်ဝႃႈႁႅင်းၵၢၼ်တဵမ်ၸႂ်သေ ၶႂ်ႈပွၵ်ႈတႄႉၵေႃႈ ဢမ်ႇႁႄႉႁၢမ်ႈသင် ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈ ဢုပ်ႇဢူဝ်းၵၼ်ႁႅဝ်ၵေႃႈ မီးၽႅၼ်ႁၢင်ႈႁႅၼ်းတီႈတေပိုတ်ႇလူင်းသဵၼ်ႈသၢႆမၢႆႁဵတ်းဝတ်းမႂ်ႇထႅင်ႈ တွၼ်ႈတႃႇႁႅင်းၵၢၼ်သီႇၸိုင်ႈမိူင်းၼေႃႈ။ ၵေႃႈတေမီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လၢဝ်း ၵမ်ႇပူးၶျႃး လႄႈတင်းဝႅတ်ႉၼၢမ်းၼႆၶႃႈဢေႃႈ။ ၵမ်ႈပႃႈၼမ်တႄႉၵေႃႈ တေပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး သမ်ၼၵ်ႉၶၢဝ်ႇထႆးၼႆၶႃႈဢေႃႈ လႆႈတႅမ်ႈတၢင်ႇဝႆႉၼႆၶႃႈၼေႃႈ။ ၼႆႉၵေႃႈတေလႆႈဝႃႈပဵၼ်တိုဝ်ႉတၢင်းလီ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ပႆႇမီးဝတ်းမီးဝႆႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းပဵၼ်ၼႂ်းၶၵ်ႉတွၼ်ႈတီႈဝႃႈ ပိူၼ်ႈမီးၽႅၼ်ႁၢင်ႈႁႅၼ်းတီႈတေပိုတ်ႇၶႃႈၼႃႇ။ ပိူၼ်ႈတေပိုတ်ႇမိူဝ်ႈလႂ် လၢႆးႁူဝ်ယွႆႈမီးၸိူင်ႉႁိုဝ်ၼႆ ႁဝ်းၶႃႈပႂ်ႉႁပ်ႉထွမ်ႇတူၺ်းၵႂႃႇထႅင်ႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶႃႈၼေႃႈ ၸိူဝ်းဢၼ်ပႆႇမီးဝႆႉဝႃႈသင်ဝႃႈၸိူင်ႉၼႆၼႆႉ ပေႃးတေလႆႈႁပ်ႉႁူႉ ယဝ်ႉၵေႃႈ သမ်ႉပေႃးတေလႆႈႁၢင်ႈႁႅၼ်းတူဝ်ႈတၼ်းဝႆႉၼၼ်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈႁၢင်ႈႁႅၼ်းဝႆႉဝႃႈသင်ဝႃႈၸိူင်ႉၼႆယဝ်ႉ ပေႃးဝႃႈဝၼ်းၼိုင်ႈမႃး ပိူၼ်ႈပိုတ်ႇယဝ်ႉဢိူဝ်ႈၼႆၵေႃႈ ၼင်ႇႁိုဝ်ႁဝ်းၶႃႈတေလႆႈၶပ်ႉၶိုင်ၵႂႃႇ ႁႂ်ႈမၼ်းပေႃးၶိုတ်းမႅၼ်ႈၸွမ်းၼင်ႇၶၢဝ်းယၢမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈယႂ်ႇၶႃႈၼႃႇ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈ။ ဢၼ်ၼႆႉၵေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းႁႅင်းၵၢၼ် ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ယူႇတီႈၸဝ်ႈၼႃႈတီႈလၢႆလၢႆႁွင်ႈၵၢၼ်ၶႃႈ လႆႈလူင်းပိုၼ်ႉတီႈၵႂႃႇတီႈသဵၼ်ႈတၢင်း သူႇရဝ်ႇၶွင် 1 သွႆး ဢမ်ႇၼၼ်ၵေႃႈ ႁွင်ႉဝႃႈ သွႆးၵိပ်ႇမူ ၶႂၢင်ပၢင်ၶျၼ် ၶဵတ်ႇၶလွင်သၢမ်ဝႃး မိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၵေႃႈ ပဵၼ်တီႈဢၼ်ႁႅင်းၵၢၼ်ၶႃႈၼေႃႈ ပိူၼ်ႈၵေႃႈမႃးပၢႆႉသေ ပိူဝ်ႈတႃႇႁႂ်ႈမီးၵူၼ်းမႃးၸၢင်ႈလၢႆးဝၼ်းၶႃႈၼေႃႈ ႁပ်ႉၸၢင်ႈလၢႆးဝၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၵေႃႈဝႃႈ ၵၢၼ်ႁပ်ႉၸၢင်ႈလၢႆးဝၼ်း ၵႂႃႇႁဵတ်းၵၢၼ် 1 ဝၼ်း 1 တီႈ ဝႃႈသင်ဝႃႈၸိူင်ႉၼႆၼႆႉ တႄႉၵေႃႈ တွၼ်ႈတႃႇႁႅင်းၵၢၼ်တႄႉၵေႃႈ ဢမ်ႇမီးသုၼ်ႇၼၼ်ႉၼႃႇၼေႃႈ။ ႁႅင်းၵၢၼ်ယၢၼ်မိူင်းဢၼ်ဝႃႈၼႆႉ မီးသုၼ်ႇႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈ တူဝ်ၸဝ်ႈၵဝ်ႇၵူၺ်း ၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးႁပ်ႉၵၢၼ်ၸိူင်ႉၼႆၵေႃႈ မၼ်းပွင်ႇဝႃႈ ႁပ်ႉၵၢၼ်လွတ်ႈလႅဝ်း ၸိူင်ႉၼႆၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ ဢႃႇၶျိပ်ႉဢိတ်ႉသရႃႇ ၼၼ်ႉၼႃႇၼေႃႈ။ ၶႂ်ႈၵႂႃႇႁဵတ်းၸွမ်းၽႂ်ၵေႃႈၵႂႃႇ ၽႂ်မႃးႁွင်ႉၵေႃႈၵႂႃႇ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁႅင်းၵၢၼ်မႃးႁဵတ်းၸိူင်ႉၼႆတႄႉၵေႃႈ မၼ်းမိူၼ်ႁၢင်ႈမႃးႁိမ်ၵၢၼ်ပီႈၼွင်ႉၵူၼ်းထႆးယဝ်ႉ ၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈၵူတ်ႇထတ်းသေ ၵုမ်းတူဝ်လႆႈႁႅင်းၵၢၼ် ဢၼ်ဢမ်ႇၸွမ်းပၵ်းပိူင်မၢႆမီႈ 12 ၵေႃႉၶႃႈ ပဵၼ်ႁႅင်းၵၢၼ်ၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ၼႂ်း 12 ၵေႃႉၼၼ်ႉၶႃႈ တႃႇပႅတ်ႇၵေႃႉၼႆႉ ဢမ်ႇမီးဝႂ် ဢမ်ႇမီးဝတ်း ဢမ်ႇမီးဝႂ်ၼေႃႈ။ ထႅင်ႈသီႇၵေႃႉသမ်ႉၼႆ ဝတ်းဝႂ် ဢႃႇယုဢသၢၵ်ႈမၼ်းသဵင်ႈယဝ်ႉၼႆၶႃႈဢေႃႈ။ ၵေႃႈၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ယူႇတီႈၸဝ်ႈၼႃႈတီႈၶဝ်ၼႆႉၵေႃႈ လၢတ်ႈဝႃႈ ႁႅင်းၵၢၼ်တီႈဢၼ်ဢမ်ႇမီးဝတ်းဝႂ်သေႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်တီႈဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ ပေႃးဝႃႈၼႆၸိုင် တေၸၢင်ႈယၢမ်းမႂ်ငိုၼ်း 5000 ထိုင် 50000 ဝၢတ်ႇ လႄႈ ထုၵ်ႇၺႃးသူင်ႇပွၵ်ႈမိူင်း ပေႃးယဝ်ႉၵေႃႈ ၺႃးသဵၼ်ႈမၢႆလမ်ၶႃႈၼေႃႈ ဢမ်ႇပၼ်ၶဝ်ႈမိူင်း တႃႇၶၢဝ်းတၢင်း 2 ပီ။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၸၢင်ႈၵူၼ်းဢမ်ႇမီးဝတ်းဝႂ် ဢမ်ႇၼၼ်ၵေႃႈ ပၼ်ႁႅင်းၵၢၼ်ႁဵတ်းၵၢၼ်တီႈဢၼ်ႁႅင်းၵၢၼ်ဢမ်ႇမီးသုၼ်ႇၼၼ်ႉ ပေႃးဝႃႈၼႆၸိုင် တေၸၢင်ႈယၢမ်းမႂ်ငိုၼ်း 10000 တေႃႇထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သင်ဝႃႈႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈၼႆၵေႃႈ တေၸၢင်ႈယၢမ်းၶွၵ်ႈ 1 ပီၼေႃႈ ယဝ်ႉၵေႃႈ မႂ်ငိုၼ်း 50000 တေႃႇထိုင် 200,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ လႄႈ ႁၢမ်ႈၸၢင်ႈႁႅင်းၵၢၼ် တႃႇၶၢဝ်းတၢင်း 3 ပီ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပေႃႈလဵင်ႉၼၢႆးၸၢင်ႈလႄႈသင် ႁႅင်းၵၢၼ်လႄႈသင် ႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၽဵၼ်ႈၽဵၼ်ႈသေၵမ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇသေ ၵူတ်ႇထတ်း တီႉၺွပ်းၵႂႃႇတူဝ်ႈတၢင်းၸိုင်ႈမိူင်းၼႆၶႃႈ။ ပေႃးယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ပႃးၵူၼ်းဝၢၼ်ႈ သင်ဝႃႈႁူပ်ႉထူပ်းႁၼ်လွင်ႈပႅၵ်ႇပိူင်ႈ လွင်ႈဝႃႈလႅပ်ႈတေဢမ်ႇၸွမ်းပၵ်းပိူင်မၢႆမီႈႁႃႉသင်ႁႃႉၼႆၵေႃႈ ႁႂ်ႈလႆႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်လႆႈယူႇ တႃႇသေၵူႈၶၢဝ်းယၢမ်း ဝႃႈၸိူင်ႉၼႆ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တၢင်ႇဝႆႉၵမ်းသိုဝ်ႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။